ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 23 လိူၼ်ထူၼ်ႈ 6 ၶႃႈၼေႃႈ။ ဢၼ်ၼႆႉၵေႃႈ လႆႈမႃးထၢႆႇထွတ်ႈသူတ်းၶႃႈၼေႃႈ။ ၵွပ်ႈၼၼ်ၼႆႉ မႃးလႅၵ်ႈပဵၼ်တင်းၶေႃႈမုၼ်းၶႃႈ။ ပေႃးလႆႈလူင်းတၢင်းယူႇထုပ်ႉ ႁိုဝ်ဝႃႈ လူင်းတၢင်းၾဵတ်ႉပႆၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းႁဝ်းၼႆႉ မိူဝ်ႈလဵဝ် ဢၼ်ပဵၼ်ၸိူင်ႉႁိုဝ်ၶႃႈၼေႃႈ။ ၵွပ်ႈၼၼ်လႄႈ ဢမ်ႇဝႃႈၵူႈၸုမ်း ၵူႈၸုမ်းၶႃႈၼေႃႈ တီႈပဵၼ်သိုၵ်းၸိူဝ်းၼႆႉ ႁိုဝ်ဝႃႈၵူၼ်းမိူင်း ၵူၼ်းမိူင်းၵေႃႈ လူဝ်ႇမေႃလဵပ်ႈႁဵၼ်းတူၺ်းၵၢၼ်ၸိူဝ်ႉၸၢတ်ႈၼမ်ၼမ်ၼႆၶႃႈၼေႃႈ။ ၾၢၵ်ႇထိုင်ၸိူင်ႉၼၼ်ၶႃႈၼေႃႈ။ ၵွပ်ႈသင်လႃႇ တီႈၶႃႈဢဝ်ၽၢပ်ႈၸိူဝ်းၼႆႉဢွၵ်ႇမႃးၼႆၵေႃႈ ဢမ်ႇၸႂ်ႈလႄႈဝႃႈ ႁဝ်းယူႇၼႂ်းတူင်ႇဝူင်းၵူၼ်း ပဵၼ်ၽူႈလူင်ႉလႅၼ်ႇၵတ်ႉၶႅၼ်ႇၵေႃႉၼိုင်ႈၶႃႈၼေႃႈ။ ၵွပ်ႈဝႃႈ ႁဝ်းၵေႃႈဢမ်ႇၶႂ်ႈလႆႈၸိုဝ်ႈၶႂ်ႈလႆႈသဵင် ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်း လဵပ်ႈႁဵၼ်းတူၺ်းၵၢၼ်ၸိူဝ်ႉၸၢတ်ႈၼမ်ၼမ် ဝႃႈပဵၼ်ႁိုဝ် ယႃႇပေၵႂႃႇသႄႉၸုမ်းၼၼ်ႉ ယႃႇပေၵႂႃႇၼႄးၸုမ်းၼၼ်ႉ ၸုမ်းၼႆႉ ၵွပ်ႈၼၼ်လႄႈၼႆႉ သႄႉၵၼ်ပႆသႄႉၵၼ်မႃး မၼ်းတေဢမ်ႇယဝ်ႉဢမ်ႇဝၢႆး။ ႁႂ်ႈပီႈၼွင်ႉၶဝ် မေႃတတ်းသိၼ် ႁိုဝ်ဝႃႈ မေႃလိူၵ်ႈဢဝ်ၶႃႈၼေႃႈ။ သဵၼ်ႈတၢင်းမၼ်းမီးႁႂ်ႈလိူၵ်ႈသွင်သဵၼ်ႈဝႆႉၶႃႈ။ ဢၼ်လီႁႄႉဢၼ်ႁၢႆႉဝႆႉၼႆၶႃႈၼေႃႈ။ သိုၵ်းၵေႃႈ တေမီးၸိူင်ႉၼၼ်ဝႆႉၶႃႈ။ တေမီးသိုၵ်းလီႁႄႉသိုၵ်းႁၢႆႉ။ သိုၵ်းလီႁႄႉသိုၵ်းႁၢႆႉ ၸိူင်ႉႁိုဝ်လႃႇ။ မိူၼ်ပႃႇတီႇၵေႃႈမိူၼ်ၵၼ် တေမီးပႃႇတီႇလီႁႄႉပႃႇတီႇႁၢႆႉ။ ၵမ်းၶႃႈ ၸင်ႇၶိုၼ်းမႃးလၢတ်ႈၼႄဝႃႈ လွင်ႈလီလႄႈလွင်ႈႁၢႆႉ ယွၼ်ႉပိူဝ်ႈၸိူင်ႉႁိုဝ်လႃႇၼႆ ၶႃႈမႃးလၢတ်ႈဢၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းၼႆႉ မၼ်းတေမီးၵူၼ်းလီႁႄႉၵူၼ်းႁၢႆႉဝႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈၵမ်ႇၽႃႇ ႁိုဝ်ဝႃႈ ပၵ်းပိူင်ၸိုင်ႈလုမ်ႈၾႃႉၶႃႈၼေႃႈ။ ပၵ်းပိူင်ၸိုင်ႈလုမ်ႈၾႃႉ ပိူၼ်ႈမီးဝႆႉဝႃႈ လွင်ႈသိတ်ႉထိမၼုသယၶျူၼ်း ဢၼ်ဝႃႈၼၼ်ႉ လွင်ႈသုၼ်ႇလႆႈသုၼ်ႇပဵၼ်ၶွင်ၵူၼ်းႁဝ်းၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၵူၼ်းမိူင်း ဢမ်ႇဝႃႈၵူႈၸဝ်ႈၶိူဝ်းၶႃႈ လွင်ႈၸိူဝ်းၼႆႉ လွင်ႈသုၼ်ႇလႆႈသုၼ်ႇပဵၼ် တေဢမ်ႇႁူႉၶႃႈၼေႃႈ။ တႃႇသိုဝ်ႈသိုဝ်ႈ တေဢမ်ႇႁူႉၶႃႈ ပီႈၼွင်ႉဝၢၼ်ႈၼွင်ၼႃးပၢင်ၶႃႈၼေႃႈ။ တီႈဝႃႈမိူင်းမၢၼ်ႈဢမ်ႇမီးပၵ်းပိူင်မၢႆမီႈ မီးၶႃႈ။ ၵွပ်ႈဝႃႈပိူၼ်ႈဢမ်ႇမႃးသွၼ်ၵၼ် ပီႈၼွင်ႉၵူႈၸဝ်ႈၶိူဝ်း ႁႂ်ႈႁူႉဝႃႈ မၢႆမီႈမိူင်းမၢၼ်ႈပဵၼ်ၸိူင်ႉႁိုဝ် ပၵ်းပိူင်မိူင်းမၢၼ်ႈပဵၼ်ၸိူင်ႉႁိုဝ်။ ၵွပ်ႈၼၼ်လႄႈၼႆႉ ၵမ်းၼႆႉ ၶႃႈတေမႃးၶယၢႆၵႂၢမ်းဝႃႈ ပၵ်းပိူင်မိူင်းမၢၼ်ႈမီးပဵၼ်ၸိူင်ႉႁိုဝ် မီးယဝ်ႉ ဢမ်ႇဢဝ်မႃးၸႂ်ႉပီႈၼွင်ႉ တေႃႇပီႈၼွင်ႉၵူႈၸဝ်ႈၶိူဝ်းပဵၼ်ၸိူင်ႉႁိုဝ်ၼႆႉ ၵွပ်ႈပိူဝ်ႈဝႃႈ ပီႈၼွင်ႉမၢၼ်ႈ ႁိုဝ်ဝႃႈ ဢမ်ႇလႆႈဝႃႈၸင်းၶႃႈၼေႃႈ ပီႈၼွင်ႉမၢၼ်ႈ ဢမ်ႇလႆႈၸင်းပီႈၼွင်ႉမၢၼ်ႈၶႃႈ။ ဢၼ်တီႈႁဝ်းၸင်းၵေႃႈ ၶိုဝ်းႁဝ်းၸင်းႁူဝ်ၼႃႈ ႁိုဝ်ဝႃႈ မိၼ်းဢွင်ႇလႅင်ႇၶဝ်ၸိူဝ်းၼႆႉၶႃႈၼေႃႈ။ ၵုမ်ႇၶဝ်ၼႆႉၵူၺ်းၶႃႈ ၵုမ်ႇၶဝ်တီႈၶဝ်မႃးယိုတ်းဢႃႇၼႃႇဢမ်ႇၼၢတ်ႈႁေလႄႈ ပီသိုပ်ႇပီမႃး ပီယၢဝ်းၶၢဝ်းႁိုင်မႃး ၶၢဝ်းတၢင်း 70 ပီပၢႆၼႆႉ ပီတေႃႇပီ ပၢၼ်သိုပ်ႇပၢၼ်မႃးႁဵတ်းၼႆ ၵွပ်ႈပိူဝ်ႈၼၼ်လႄႈၼႆႉ ႁဝ်းဢမ်ႇလႆႈၸင်းပီႈၼွင်ႉမၢၼ်ႈၶႃႈ။ ပီႈၼွင်ႉမၢၼ်ႈၵေႃႈ ပဵၼ်ၵူၼ်းမိူၼ်ပီႈၼွင်ႉၸဝ်ႈၶိူဝ်းႁဝ်းၼႆႉ ၵွပ်ႈၼၼ်လႄႈၼႆႉ ၸိူဝ်းၶဝ်ၼႆႉ ၶဝ်ဢမ်ႇၶႂ်ႈႁႂ်ႈပိူၼ်ႈယႂ်ႇၼိူဝ်ၶဝ်ၶႃႈ။ ဢမ်ႇၶႂ်ႈႁႂ်ႈပိူၼ်ႈယႂ်ႇၼိူဝ်ၶဝ် ၸိူင်ႉႁိုဝ်လႃႇၼႆ ၽႃႇယႃႇယၢမ်းႁဵတ်းၶႃႈ ႁဵတ်းၵူႈၸိူဝ်ႉၵူႈမဵဝ်း တႃႇၶဝ်ပေႃးလႆႈယူႇလွတ်ႈမႃး။ ၵမ်းၼႆႉလႄႈ ယွၼ်ႉပိူဝ်ႈသင်လႃႇ တီႈၶႃႈမႃးလၢတ်ႈၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းမၼ်းပဵၼ်လူၵ်ႈသင်ၶူမ်းဢွၼ်ႊလၢႆႊ ႁိုဝ်ဝႃႈ သူဝ်ႇသျႄႇၶႃႈၼေႃႈ။ ႁဝ်းဢွၼ်ၵၼ်မႃးတိုၵ်းသူၼ်းလူၺ်ႈတၢင်းသူဝ်ႇသျႄႇဢွၼ်ႊလၢႆႊၼႆႉ ၵွပ်ႈၸိူင်ႉၼၼ်လႄႈၼႆႉ ႁဝ်းလူဝ်ႇႁူပၢင်တႃလႅင်းဝႃႈ ယႃႇပေထွမ်ႇပိူၼ်ႈၶႃႈ။ ယႃႇပေထွမ်ႇၵႂၢမ်းလၢတ်ႈ ၵႂၢမ်းၽုတ်း ၵႂၢမ်းၸႃၶွင်ပိူၼ်ႈၶႃႈ။ ႁဝ်းလူဝ်ႇလဵပ်ႈႁဵၼ်းၶဝ်ႈႁင်းၵူၺ်းၶႃႈ။ ၵွပ်ႈပိူဝ်ႈဝႃႈ ယူႇတီႈလႂ်ၵေႃႈ သႃမၢတ်ႈႁဵတ်းလႆႈ ၵၢၼ်ၸိူဝ်ႉၸၢတ်ႈ သႃမၢတ်ႈလဵပ်ႈႁဵၼ်းလႆႈၶႃႈ။ ဢၼ်ၼႆႉၵေႃႈ ၶႃႈမႃးလၢတ်ႈၼႄပုင်ႇၸႃႇမၼ်းၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈၼႆႉ တီႈၶႃႈဝႃႈ ပဵၼ်ၵူၼ်းလီႁႄႉၵူၼ်းႁၢႆႉ ယွၼ်ႉပိူဝ်ႈသင်လႃႇၼႆ တီႈမိူင်းႁဝ်းယူႇႁဵတ်းယူႇမိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၵမ်ႇၽႃႇ ၵမ်ႇၽႃႇတေလူႉဢႃႈၶႃႈၼေႃႈ။ မိူဝ်ႈလဵဝ်မၼ်းလူႉဝႆႉဢႃႈၵိုင်ႇၼိုင်ႈ။ ၵွပ်ႈပိူဝ်ႈဝႃႈ လူႉၸိူင်ႉႁိုဝ်လႃႇၼႆ ၶဝ်ၵူၼ်းတီႈမီးဢႃႇၼႃႇယႂ်ႇလူင်ၼႂ်းလုမ်ႈၾႃႉၼႆႉၵေႃႈ တေမီးၶႄႇ ရတ်ႉသျႃး သႁရတ်ႉၶႃႈၼေႃႈ။ ဢၼ်တီႈၶႃႈၶႂ်ႈမႃးလၢတ်ႈ ယွၼ်ႉပိူဝ်ႈသင်လႃႇၼႆ မႃးလၢတ်ႈ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ ယူႇၽၢႆႇၶႄႇၶႃႈ။ ယူႇၽၢႆႇၶႄႇ ၶႄႇပဵၼ်ၸိူင်ႉႁိုဝ်လႃႇ ပၵ်းပိူင်ၶႄႇပဵၼ်ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ၊ ၶွမ်ႇမိဝ်ႇၼိတ်ႉၶႃႈၼေႃႈ၊ ၶွမ်ႇမိဝ်ႇၼိတ်ႉ တီႈဝႃႈၼေႃႈ မိူင်းတႆးႁဝ်းတေႁွင်ႉဝႃႈ ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ၵွပ်ႈမၼ်းၼႆႉ ပိူၼ်ႈႁွင်ႉဝႃႈ ၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉၼႆႉ ၶိုဝ်းဝႃႈ ဢဝ်သိုၵ်းပဵၼ်ယႂ်ႇၶႃႈ။ ၵမ်းၼႆႉ တၢင်းသႁရတ်ႉ သမ်ႉဝႃႈႁိုဝ်လႃႇ တၢင်းဢမေႇရိၵၢၼ်ႇၶႃႈၼေႃႈ၊ ဢမေႇရိၵၢၼ်ႇၼႆႉ ပိူၼ်ႈတေဢဝ်ၵူၼ်းမိူင်းပဵၼ်ယႂ်ႇၶႃႈ။ သင်ၵေႇတူၺ်း ဢဝ်ၵူၼ်းမိူင်းဢမေႇရိၵၢၼ်ႇၶဝ် မႃး ၵူၼ်းတီႈမႃးယူႇၼႂ်းမိူင်းထႆး မႃးယူႇၼႂ်းမိူင်းတႆး ပေႃးႁၼ်ၾရင်ႇ ႁိုဝ်ဝႃႈ ဢမေႇရိၵၢၼ်ႇ ဢင်းၵိတ်ႉၶႃႈၼေႃႈ၊ ပိူၼ်ႈဝႃႈ တႆးႁဝ်းတီႈႁွင်ႉဝႃႈ ဢင်းၵိတ်ႉ ၶဝ်မႃးလႄႇၵူၼ်းထဝ်ႈၵူၼ်းၼုမ်ႇၶဝ် တီႈဢွၵ်ႇမႃးလႄႇၼွၵ်ႈမိူင်းၼႆႉ ပိူၼ်ႈလႆႈငိုၼ်းႁေမႃးၶႃႈၼႃႇ။ လူင်ပွင်ၸိုင်ႈပိူၼ်ႈၸွႆႈႁေမႃး မႃးလႄႇၾရီးၾရီးၶႃႈၼႃႇ။ ပိူၼ်ႈႁွင်ႉဝႃႈ ၵူၼ်းထဝ်ႈ ႁိုဝ်ဝႃႈ ၵူၼ်းဢႃႇယုယႂ်ႇ ပၢၼ်ပေႃႈပၢၼ်မႄႈၶဝ် ယႂ်ႇမႃးၵႂႃႇသုင်မႃး လူင်ပွင်ၸိုင်ႈပိူၼ်ႈတူၺ်းထိုင်ၶႃႈ။ ၵွပ်ႈၸိူင်ႉႁိုဝ်လႃႇၼႆ ပိူၼ်ႈႁွင်ႉဝႃႈ ၵူၼ်းၸိူဝ်းပဵၼ်ၽူႈယႂ်ႇ တီႈၽၢၼ်ႇမႃး တီႈပဵၼ်ၵူၼ်းထဝ်ႈၵူၼ်းၵႄႇ ၶဝ်ၸွႆႈလိူဝ်လုၵ်ႈလုၵ်ႈလၢၼ်လၢၼ် ၽၢၼ်ႇမႃးယဝ်ႉ ၶဝ်တုၵ်ႉၶမႃးႁိုဝ် ၵမ်းၼႆႉ မၼ်းမိူၼ်ဝႃႈ ဢၸူဝ်းယႃႉပိူၼ်ႈၸွႆႈၶႃႈ လူင်ပွင်ၸိုင်ႈပိူၼ်ႈၸွႆႈ ႁႂ်ႈလႄႇၼွၵ်ႈမိူင်း ဢဝ်ၵႂႃႇသိုၵ်ႉသႃႇလဵပ်ႈႁဵၼ်းတူၺ်းဝႃႈ မၼ်းပဵၼ်ၸိူင်ႉႁိုဝ် တႃႇၶိုၼ်းတေမႃးပထၼႃး ႁိုဝ်ဝႃႈ မႃးႁဵတ်းႁႂ်ႈမိူင်းႁဝ်း ပေႃးလႆႈၶိုၼ်ႈယႂ်ႇမႂ်ႇသုင်မိူၼ်မိူင်းပိူၼ်ႈ။ ယွၼ်ႉၼၼ်လႄႈၼႆႉ ၵွပ်ႈပိူဝ်ႈဝႃႈ ၸဝ်ႈမႁႃႇဢမ်းၼၢတ်ႈ သွင်ၸိုင်ႈမိူင်း သၢမ်ၸိုင်ႈမိူင်းၼႆႉၶႃႈ သၢမ်ၸိုင်ႈမိူင်းၼႆႉၵူၺ်းၶႃႈ မိူဝ်ႈလဵဝ်ၼႆႉ တီႈပဵၼ်တေႃႇတၢၼ်ႈၵၼ်ယူႇ မိူဝ်ႈလဵဝ်ၼႆႉၶႃႈ။ ၵွပ်ႈပိူဝ်ႈမိူင်းပုၼ်ႉတီႈလူႉ ယွၼ်ႉပိူဝ်ႈဝႃႈ မၢၼ်ႈၼႆႉ မၼ်းဢမ်ႇၵူဝ်ၶႃႈ မၼ်းဢမ်ႇၵူဝ် မၼ်းဢဝ်ပီႈဢဝ်ၼွင်ႉၶဝ်ၶႃႈ။ မိူဝ်ႈလဵဝ် သိုၵ်းမၢၼ်ႈၶႃႈၼေႃႈ ဢမ်ႇၸႂ်ႈဝႃႈ မၢၼ်ႈတင်းမူတ်း ဢမ်ႇၸႂ်ႈၶႃႈၼေႃႈ သိုၵ်းမၢၼ်ႈၶႃႈ။ ပိူၼ်ႈႁွင်ႉဝႃႈ ၵူတ်းမၢႆပပ်ႉပိူင်သိုၵ်းမၢၼ်ႈၶႃႈ။ တီႈမၼ်းမႃးဢွၵ်ႇၶၢဝ်ႇဝႃႈ ဢွင်ႇသၢၼ်းသူႉၵျီႇ တႅပ်းတတ်းတြႃး ဝႃႈဢွင်ႇသၢၼ်းသူႉၵျီႇ တေတိတ်းၶုၵ်ႉ ႁိုဝ်ဢမ်ႇတိတ်းၶုၵ်ႉ ဢၼ်ၼႆႉႁဝ်းၵေႃႈဢမ်ႇပဵၼ်သင်။ ဢၼ်ၼၼ်ႉမၼ်းပဵၼ်ၶိူဝ်းမၢၼ်ႈၶႃႈ။ ဢၼ်ၼၼ်ႉၶိူဝ်းမၢၼ်ႈ တီႈႁဝ်းဢမ်ႇလႆႈၸင်းၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းမၼ်းမၢၼ်ႈၵပ်းတႆး ႁိုဝ်ဝႃႈၵူႈၸၢဝ်းၶိူဝ်းၼႆႉ ႁဝ်းႁႅင်းၵေႃႈ မၼ်းတိုၼ်းၽိတ်းယူႇ ၼႂ်းသၢႆတႃၶွင်လူင်ပွင်ၸိုင်ႈၶွင်မၢၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶွမ်ႇမိဝ်ႇၼိတ်ႉၶႃႈ ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵွပ်ႈၸိူင်ႉၼၼ်လႄႈၼႆႉ ဢၼ်ႁဝ်းၶႂ်ႈမႃးလၢတ်ႈၼႄၵၼ်ၼႆႉ တေဢမ်ႇလႆႈမႃးသွၼ်ၶႃႈ ၶိုဝ်းဝႃႈမႃးလႅၵ်ႈပဵၼ်တၢင်းႁူႉၼႃႇ။ ပေႃးဝႃႈၶႃႈၸၢႆးထုၼ်းၵျေႃႇ လႆႈလူင်းၵႂႃႇတၢင်းၾဵတ်ႉပုၵ်ႉ ႁိုဝ်ဝႃႈတၢင်းယူႇထုပ်ႉ ၸိူဝ်းၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈ သီႇၼီႇမႃးလႄႈၶႃႈ။ တႃႇႁဝ်းတေမူၼ်ႉမႄးၵႂႃႇတၢင်းၼႃႈ ႁဝ်းမႃးလႅၵ်ႈပဵၼ်တၢင်းႁူႉၵၼ်ၶႃႈၼေႃႈ။ ၵွပ်ႈၸိူင်ႉၼၼ်လႄႈၼႆႉ ၶႃႈၵေႃႈတေၽယၢမ်းမႃးလၢတ်ႈပၼ်ၼိုင်ႈဢိတ်းၼိုင်ႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းႁဝ်း ပေႃးတေပွင်ႇၸႂ်။ တီႈႁဝ်းယူႇၼႂ်းမိူင်းထႆးၵေႃႈ ႁဝ်းလူဝ်ႇမေႃထတ်းသၢင်ၶႃႈ။ ႁဝ်းလူဝ်ႇမေႃထတ်းသၢင်တူၺ်းဝႃႈ ၵူၼ်းလႂ်ႁဵတ်းၵၢၼ်ၸိူဝ်ႉၸၢတ်ႈတႄႉႁႃႉ။ ပေႃးဝႃႈဢၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ၸွႆႈလိူဝ်ပီႈၼွင်ႉၵူၼ်းမိူင်းတႄႉတႄႉ မိူဝ်ႈလဵဝ်ၼႆႉ မၼ်းပဵၼ်တိုဝ်ႉတၢင်းတႄႉတႄႉ။ ၵူၼ်းတီႈယူႇၼႂ်းမိူင်းထႆး တီႈတင်ႈမူႇတင်ႈၸုမ်းၶိုၼ်ႈမႃးၶႃႈၼေႃႈ၊ တီႈတင်ႈမူႇတင်ႈၸုမ်းၶိုၼ်ႈမႃး တီႈမႃးလၢတ်ႈၼႂ်းလူၵ်ႈသူဝ်ႇသျႄႇဢွၼ်ႇလၢႆး ႁိုဝ်ထၢႆႇထွတ်ႈသူတ်း ၸိူဝ်းၼႆႉ ၶႃႈၵေႃႈတေဢဝ်မႃးလၢတ်ႈၼႆႉ ဢမ်ႇၸႂ်ႈလႄႈမႃးဝႃႈ မႃးသဵၼ်ႈၼႆႉ သူၸဝ်ႈယုၵ်ႉယွင်ႈၶႃႈ။ တႄႇဝႃႈ ႁဝ်းမႃးႁဵတ်းႁႂ်ႈမၼ်းပွင်ႇၸႂ် ႁႂ်ႈပီႈၼွင်ႉၵူၼ်းမိူင်းႁဝ်း ပေႃးလႆႈပွင်ႇၸႂ်ၵႂႃႇတၢင်းၼႃႈၼၼ်ႉၼႆႉ။ ၵႃႈၼႆႉၵေႃႈ ယွၼ်းဝႆႉၶႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈၼေႃႈ။